ဢေႃႈၶႃႈ မႂ်ႇသုင် ဢူၺ်းၵေႃႉဢူၺ်းသဵဝ်ႇၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈတေမီးလွင်ႈ ယူႇထုပ်ႉ ၼႆႉၶႃႈၼေႃႈ၊ ႁဝ်းမႃးဢုပ်ႇၵၼ်လွင်ႈ ယူႇထုပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ လွင်ႈ ယူႇထုပ်ႉ ၼႆႉ မၼ်းမီးၸိူင်ႉႁိုဝ်လၢႆလၢႆၼႆႉၶႃႈၼေႃႈ။ မၼ်းၸိူင်ႉႁဝ်းၶႃႈ ၶဝ်ႈၵႂႃႇတူၺ်းၼႂ်းဢႅပ်ႉ ယူႇထုပ်ႉ ၼႆႉၼႆႉၶႃႈၼႃႇ၊ ႁဝ်းၶႃႈလူတ်ႇမႃးၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ သႂ်ႇဢီးမေးလ် ၶဝ်ႈၵႂႃႇလႆႈၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၶျွင်ႈ ၼႃႈဢၼ်တၢင်းသုတ်းမၼ်းၼႆႉၶႃႈၼေႃႈ၊ ၼႃႈလႅၵ်ႈၼႆႉၶႃႈ။ ယဝ်ႉၵေႃႈ တၢင်းၼႆႉ မၼ်းတေမီး တၢင်းၼႆႉၶႃႈၼႃႇ မၼ်းတေမီးယူႇတီႈရုပ်ႈ ၶႅပ်းႁၢင်ႈၵူၼ်းၼႆႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈသႂ်ႇဢီးမေးလ် သႂ်ႇဢီႈသင် ၶဝ်ႈၵႂႃႇလႆႈၼႆႉၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်း ၶႃႈႁဝ်းၵေႃႈ သႂ်ႇဢီးမေးလ်ဝႆႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇဢီးမေးလ်ၼႆႉၶႃႈၼႃႇ ႁဝ်းၵေႃႈ ၶႂ်ႈဢဝ်ဝီႇတီႇဢူဝ်ႇၶိုၼ်ႈၼႆၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၸိူင်ႉႁိုဝ်ၶႃႈ ၵဵပ်းဝီႇတီႇဢူဝ်ႇဝႆႉတူၺ်း ၶၢဝ်းလင်ၵေႃႈလႆႈၼႆႉၶႃႈၼေႃႈ။ တူၺ်းဢမ်ႇမီးဢိၼ်ႇထိူဝ်ႇၼႅတ်ႉၼႆႉၶႃႈ။ သင်ၸိူဝ်ႉႁဝ်းၶႃႈဢမ်ႇမီးဢိၼ်ႇထိူဝ်ႇၼႅတ်ႉၼႆၵေႃႈ တူၺ်းလႆႈၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈမႃးတူၺ်းတီႈဝႃႈ ဢွပ်ႉလၢႆးဝီႇတီႇဢူဝ်ႇ တီႈၼႆႈၶႃႈၼႃႇ ႁဝ်းၶႃႈၵဵပ်းဝႆႉလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးဢိၼ်ႇထိူဝ်ႇၼႅတ်ႉမိူဝ်ႈလႂ်ၼႆၵေႃႈ တူၺ်းလႆႈယူႇၼႆႉၶႃႈၼေႃႈ။ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ တေမီး ပေႃးဝႃႈႁဝ်းၶႃႈသႂ်ႇဢီးမေးလ်ဝႆႉၼႆႉၶႃႈၼေႃႈ မၼ်းတေတွင်းဝႆႉပၼ်ႁဝ်းၼႆႉၶႃႈၼေႃႈ ဝႃႈႁဝ်းယၢမ်ႈၶဝ်ႈၵႂႃႇတူၺ်းဢီႈသင်ၽွင်ႈၼႆႉၶႃႈ။ မိူၼ်ၸိူင်ႉတီႈၼႆႈၶႃႈၼေႃႈ ႁိတ်ႉသထရီႇ ၼႆႉၶႃႈၼႃႇ။ မိူၼ်ၸိူင်ႉဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၵႂႃႇတူၺ်းႁႅင်း မိူၼ်ၸိူင်ႉဝႃႈ ႁဝ်းၶႂ်ႈၶိုၼ်းႁႃတူၺ်းၸိူင်းၵဝ်ႇၵဝ်ႇ ဢၼ်ႁဝ်းၶႃႈတူၺ်းဢမ်ႇပႆႇယဝ်ႉၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈ ၶီႈၶၢၼ်ႉပေႃႉႁႃၼႆၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတူၺ်းၼႂ်း ႁိတ်ႉသထရီႇ ၼႆႉၶႃႈၼႃႇ။ ယဝ်ႉၵေႃႈ ၶဝ်ႈၵႂႃႇတူၺ်းတေႃႇလႆႈၼႆႉၶႃႈ။ ယဝ်ႉၵေႃႈ တေမီး ဝႆႉတူၺ်းတီႈလင်ၼႆႉၶႃႈၼေႃႈ ဝႅတ်ႉလဵၵ်ႉတႃႇ တီႈၼႆႈၶႃႈၼႃႇ။ ဢၼ်ၼႆႉ ဝႆႉတူၺ်းၶၢဝ်းလင်ၼႆႉၶႃႈ။ ဢၼ်ၼႆႉ ႁဝ်းၶႃႈၵျိူၵ်ႈဝီႇတီႇဢူဝ်ႇဢီႈသင် ႁဝ်းဢမ်ႇတၼ်းတူၺ်းၼႆႉၶႃႈၼေႃႈ ႁဝ်းႁၼ်ဝႆႉၼႆၵေႃႈ ႁဝ်းၶႃႈၵေႃႈ ဢဝ်ၵဵပ်းဝႆႉတူၺ်းၶၢဝ်းလင်လႆႈၼႆႉၶႃႈ။ ဢေႃႈၶႃႈ မၼ်းမီးၽွၼ်းလီၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသႂ်ႇဢီးမေးလ် ႁဝ်းၶဝ်ႈၵႂႃႇၶႃႈၼႃႇ ႁဝ်းၵေႃႈမီးဝီႇတီႇဢူဝ်ႇၵႂႃႇႁဵတ်းသင်မႃး မီးသင်ၼႆၵေႃႈ ၶႂ်ႈဢဝ်ၶိုၼ်ႈၼႆၵေႃႈ ႁဝ်းၶႃႈၵေႃႈ ဢပ်ႉဝီႇတီႇဢူဝ်ႇ တီႈဢၼ်လႅင်လႅင်ၼႆႉၶႃႈၼႃႇ။ ႁဝ်းၶႃႈတဵၵ်းတီႈၼႆႈ မၼ်းၵေႃႈတေႁႂ်ႈႁဝ်းၶႃႈလိူၵ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈမၼ်း ၶိုၼ်ႈမႃးႁႂ်ႈႁဝ်းလိူၵ်ႈ ႁဝ်းၵေႃႈလိူၵ်ႈသေ သႂ်ႇၸိုဝ်ႈဝီႇတီႇဢူဝ်ႇၶွင်ႁဝ်းၶႃႈၼၼ်ႉၼႆၵေႃႈ ပဵၼ်ဢၼ်ဢဝ်ဝီႇတီႇဢူဝ်ႇၶိုၼ်ႈ ယူႇထုပ်ႉလႆႈၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ တေမီးယူႇထႅင်ႈလွင်ႈၼိုင်ႈၼႆၶႃႈၼေႃႈ။ ဝီႇတီႇဢူဝ်ႇၼႆၶႃႈၼႃႇ ယူႇထုပ်ႉၶႃႈၼေႃႈ ယူႇတီႈဢိၼ်ႇထိူဝ်ႇၼႅတ်ႉႁဝ်းႁႅင်းဢမ်ႇႁႅင်းၼႆၶႃႈၼေႃႈ။ မၢင်ပွၵ်ႈတူၺ်း မၼ်းဢမ်ႇၸိုၼ်ႈသႂ်ၼႆၶႃႈၼေႃႈ မၼ်းၼႆႉမူဝ်းမူဝ်းၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တူၺ်းဝီႇတီႇဢူဝ်ႇယဝ်ႉ မၼ်းဢမ်ႇသိုဝ်ႈ မၼ်းဢမ်ႇၸိုၼ်ႈသႂ် မၼ်းမူဝ်းမူဝ်း ၶႂ်ႈတူၺ်းဢၼ်တဵမ်တဵမ် သင်ၸိူဝ်ႉဝႃႈ ဝၢႆႇၾၢႆႇႁဝ်းလႅင်း ႁဝ်းႁႅင်းၶႃႈၼႃႇ။ ဢၼ်ၼႆႉၶႃႈ ပေႃးဝႃႈႁဝ်းၶႃႈ တေတူၺ်းၼႆၶႃႈၼႃႇ ႁဝ်းၶႃႈမႃး ပေႃးႁဝ်းၶႃႈတဵၵ်းတီႈၼႆႈပုပ်ႉၼႆ မၼ်းတေမီးယူႇ 3 မဵတ်ႉတၢင်းၼိူဝ်ၼႆၶႃႈၼေႃႈ။ ဢၼ်ပဵၼ် 3 မဵတ်ႉတၢင်းၼိူဝ်ၼႆႉ ႁဝ်းၶႃႈတဵၵ်းၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈ ဢမ်ႇတဵၵ်းဢၼ်ၼႆႉ သႂ်ႇၾွၼ်ႉမၼ်းထုၵ်ႇၼႆ တီႈဢၼ်ႁဝ်းၶႃႈတႅမ်ႈ ဢေႃႈၶႃႈ ပေႃးႁဝ်းၶႃႈတဵၵ်းၼႆ မၼ်းတေၶိုၼ်ႈမႃး 3 မဵတ်ႉတၢင်းၼိူဝ်ၼႆႉ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ပုပ်ႉ တဵၵ်းၶဝ်ႈတီႈၼႆႈၼႆ မၼ်းတေၶိုၼ်ႈမႃးတီႈဝႃႈ ရီႇၽူတ်ႉ ၼၼ်ႉၵေႃႈ ၶႂႃႇလီႇတီႇ တီႈၼႆႈၶႃႈၼႃႇ။ ဢၼ်ၼႆႉ ႁဝ်းၶႃႈၵေႃႈၵႂႃႇတီႈ ၶႂႃႇလီႇတီႇ တီႈဢၼ် တီႈၼႆႈၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈၼႆႈၼႆ ဢၼ်ၼႆႉၶႃႈ ဢၼ်ၼႆႉပဵၼ် 720p ၼႆႉၶႃႈၼႃႇ ပဵၼ်ဢၼ် HD ယဝ်ႉၶႃႈၼႃႇ ပဵၼ် ၾူးလ် HD မၼ်းၵေႃႈတေၸိုၼ်ႈသႂ်လီ ဝီႇတီႇဢူဝ်ႇႁဝ်းၶႃႈတေၸိုၼ်ႈသႂ်လီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈမႃးၸၢမ်းတူၺ်းလဵၼ်ႈဢၼ်ၼႆႉၼႆၶႃႈ။ ၸိုဝ်ႈပဵၼ်လိၵ်ႈတႆး ၼႂ်း ဢၼ်ၼႆႉၶႃႈၼႃႇ ပဵၼ် သင်ၸိူဝ်ႉဝႃႈ ဝၢႆႇၾၢႆႇႁဝ်းဢမ်ႇႁႅင်းၼႆၵေႃႈ ႁဝ်းၶႃႈၶႂ်ႈလူတ်း ဢၼ်ၸိုၼ်ႈသႂ်မၼ်း ႁႂ်ႈမၼ်းလဵၼ်ႈလႆႈၼႆၵေႃႈ ႁဝ်းၶႃႈၵေႃႈ မႃးလူတ်းတီႈၼႆႈၶႃႈၼႃႇ ဢၼ်ပဵၼ် 144p ၼႆႉၶႃႈၼႃႇ ဢၼ်ၼႆႉ 144p ၼႆႉၶႃႈၼႃႇ ဢၼ်ၼႆႉၵေႃႈ မၼ်းတေလူတ်းလူင်းၵႂႃႇၵမ်းသိုဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ၼႂ်း တႅတ်ႉသ်ထွပ်ႉ ၶွင်ႁဝ်းၶႃႈၼၼ်ႉၶႃႈၼႃႇ မၼ်းတေပဵၼ်ၽႃႇသႃႇတီႈဢၢၼ်ႇဢမ်ႇဢွၵ်ႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၶႃႈ မၼ်းတေဢၢၼ်ႇဢမ်ႇဢွၵ်ႇၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇပိၼ်ႇၾွၼ်ႉမၼ်းၼႆ ၼႆႉၶႃႈၼေႃႈ ဢၼ်ၼႆႉၶႃႈ ၼႆႉ တူဝ်လိၵ်ႈတီႈဢၼ်မီးယူႇတီႈၼႂ်းၼႃႈဝီႇတီႇဢူဝ်ႇၶွင်ၶႃႈႁဝ်းၼႆႉ ယင်းတူၺ်းဢမ်ႇလႆႈဢေႃႈၶႃႈၼေႃႈ။ ဢၼ်ၼႆႉၶႃႈၼႃႇ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈမၼ်းလႆႈတူၺ်းၸိုၼ်ႈသႂ်လီၼႆၵေႃႈ ႁဝ်းၶႃႈၵေႃႈမႃး ဢၼ်ၼႆႉပဵၼ်ဢၼ်ဢေႇတီႈသုတ်းယဝ်ႉၼႆၶႃႈၼေႃႈ 144 ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ဢၼ်ၼၼ်ႉၵေႃႈ ႁဝ်းၶႃႈတဵၵ်းဢေႃးတူဝ်ႇၼႆၵေႃႈလႆႈၼႆၶႃႈ။ ၵေႃႈပဵၼ်သင်ၼႆၶႃႈၼေႃႈ ဝႆႉၶၢဝ်းလိူၼ် 5 ပီမႃး ဢမ်ႇၼၼ်ၵေႃႈ မိူဝ်ႈလဵဝ် ၵေႃႈပဵၼ်ဢေႃးတူဝ်ႇတၢင်းၼိူဝ်ၼႆၶႃႈၼႃႇ မၼ်းတေတူၺ်းတူၺ်းႁႂ်ႈႁဵတ်းပၼ် ဝီႇတီႇဢူဝ်ႇႁဝ်း ႁႂ်ႈမၼ်းလဵၼ်ႈလႆႈၼႆၶႃႈၼေႃႈ။ ပေႃးဝၢႆႇၾၢႆႇႁဝ်းႁႅင်းၵေႃႈ တေလိူၵ်ႈဢၼ်ၸိုၼ်ႈသႂ်မၼ်းပၼ်၊ ပေႃးဝၢႆႇၾၢႆႇႁဝ်းဢွၼ်ႇ ဢမ်ႇႁႅင်းမိူဝ်ႈလႂ်ၼႆၵေႃႈ မၼ်းၵေႃႈတေဢဝ်ဢၼ်သၢင်ႇထုၵ်ႇ ဢၼ်မၼ်းလဵၼ်ႈလႆႈၼၼ်ႉ မႃးပၼ်ႁဝ်းလဵၼ်ႈၼႆၶႃႈၼေႃႈ။ ဢၼ်ၼႆႉ 144B ၼႆႉ ပဵၼ်ဢၼ်ဢေႇတီႈသုတ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးတၢင်းတႂ်ႈၼႆၶႃႈၼႃႇ၊ တေမီး 720 ၼႆႉ သုင်သုတ်းၼႆၶႃႈၼေႃႈ။ မၢင်ဢၼ်ၵေႃႈ တေပဵၼ် 1080 ၼႆၶႃႈ။ ပေႃးဝႃႈ ႁဝ်းၶႃႈၶႂ်ႈတူၺ်းဢၼ် ဝၢႆႇၾၢႆႇၵေႃႈ ဢမ်ႇပေႃးႁႅင်း ယဝ်ႉၵေႃႈ ၶႂ်ႈတူၺ်းဢၼ် ႁႂ်ႈပေႃးဢမ်ႇယၢမ်ႈႁႅင်းၼႃႇ ဢလႃးပၢၼ်ၵၢင်ၼႆၶႃႈ ႁဝ်းၶႃႈမွၵ်ႈ 240 360 ၸိူဝ်းၼႆႉၵေႃႈ ၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလိူၵ်ႈ 360 တူၺ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 360 ၵေႃႈတေထိုင်ၶၢဝ်းၽူၼ်ယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးလၢတ်ႈ တူၺ်းလႆႈၼႆၶႃႈၼေႃႈ။ တႄႉဝႃႈ ၵူၺ်းၵႃႈ တေဢမ်ႇပေႃးၸိုၼ်ႈသႂ် မိူၼ်တီႈဢၼ်ပဵၼ် 720 ၼႆၶႃႈ။ ဢၼ်ၼႆႉၶႃႈ ဢၼ်ၸိုၼ်ႈသႂ်သေပိူၼ်ႈသုတ်းၼႆႉ တေပဵၼ် 720 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႃႇၶႃႈၼႃႇ သင်ၸိူဝ်ႉဝႃႈ ႁဝ်းၶႃႈ ဢဝ်ၼွင်ႉၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၶႃႈၼႃႇ။ မိူင်းႁဝ်းတႄႉ တေႁွင်ႉၾူၼ်းၼႆၶႃႈၼေႃႈ။ ပေႃးၾူၼ်းႁဝ်းၶႃႈ တူဝ်လိၵ်ႈတူဝ်ဢၼ်မီးယူႇတီႈၼႂ်းၼႃႈၸိူဝ်းၼႆႉၼႆၵေႃႈ ႁဝ်းၶႃႈတေႁၼ်ၼႆၶႃႈၼေႃႈ၊ တေႁၼ်ၸႅင်ႈလႅင်းၼႆၶႃႈ။ ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈ တီႈဢၼ် ၶႃႈ ဢၼ်ၼႆႉမၼ်းတေၶိုၼ်ႈဝႆႉယူႇပဵၼ် 480 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် 1080 ထိုင် 1080 ၼႆၶႃႈၼေႃႈ။ မၼ်းယူႇတီႈၵူၼ်းဢဝ်ၶိုၼ်ႈမၼ်းဝႆႉၼႆၶႃႈၼေႃႈ ဝႃႈမၼ်းပဵၼ် Full HD ဢမ်ႇၸႂ်ႈ Full HD ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်ၾၢင်ယႂ်ႇၼႆၶႃႈၼေႃႈ 1080 မၢင်ဢၼ်ၵေႃႈတေဢဝ်ၶိုၼ်ႈဢမ်ႇထိုင်ၼႆၶႃႈၼေႃႈ။ ၶဝ်ၵေႃႈတေႁဵတ်းႁႂ်ႈ ၶႂၢမ်းၶူမ်းၶျၢတ်ႈၼႆၶႃႈၼေႃႈ ဢၼ်ၸိုၼ်ႈသႂ်မၼ်းလူတ်းလူင်းၼႆၶႃႈၼႃႇ။ မၼ်းယူႇတီႈငဝ်ႈတိုၼ်းမၼ်းၽွင်ႈၼႆၶႃႈ။ ဢၼ်ၼႆႉၵေႃႈတေမီးထိုင် 1080 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈပီႈၼွင်ႉၶဝ်တူၺ်းဝီႇတီႇဢူဝ်ႇ မိူဝ်ႈလႂ်သေဢမ်ႇဝႃႈ သင်ၸိူဝ်ႉဝႃႈ ယူႇထုပ်ႉႁဝ်းၶႃႈ ဢမ်ႇၸိုၼ်ႈသႂ်ၼႆ ႁဝ်းၶႃႈၵေႃႈမႃးတင်ႈတီႈၼႆႈလႆႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် မီးတၢင်းယၢပ်ႇလွင်ႈမၢင်ပွၵ်ႈ ယူႇတီႈလၢၼ်ႉတီႈႁဵတ်းၵၢၼ်ယဝ်ႉ မီးဝၢႆႇၾၢႆႇယူႇ လဵၼ်ႈလႆႈယူႇၼႆ ယဝ်ႉၵေႃႈ မိူဝ်းထိုင်ႁွင်ႈသမ်ႉ မီးဝၢႆႇၾၢႆႇၼႆ ယႃႇလိုမ်း သဵပ်ႉဝီႇတီႇဢူဝ်ႇသေ မိူဝ်းတူၺ်းပဵၼ်ဢွပ်ႉလၢႆး ဢၼ်ၼႆႉၶႃႈၼေႃႈ။ လိုမ်းလၢတ်ႈ ဢွပ်ႉလၢႆးၼႆႉ မၼ်းသဵပ်ႉၸိူင်ႉႁိုဝ်ၼႆၶႃႈ။ ဢဝ်ၵဵပ်းဝီႇတီႇဢူဝ်ႇမိူဝ်းဝႆႉတီႈႁိူၼ်းၼႆၶႃႈၼေႃႈ။ သူမ်မုတ်ႉ သင်ၸိူဝ်ႉဝႃႈ ၶႃႈႁဝ်းတေတူၺ်းဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ပေႃးၾူၼ်းႁဝ်းၶႃႈ။ ဢေႃႈၶႃႈ ဢၼ်ၼႆႉ မိူဝ်ႈလဵဝ် ၶႃႈႁဝ်းမီးဢိၼ်ႇထိူဝ်ႇၼႅတ်ႉဝႆႉၼႆၶႃႈ။ သင်ၸိူဝ်ႉဝႃႈ ၶႃႈႁဝ်းၶႂ်ႈသဵပ်ႉဝႆႉမိူဝ်းတူၺ်းတီႈႁိူၼ်းၼႆၶႃႈၼေႃႈ၊ တီႈႁိူၼ်းမီးဢိၼ်ႇထိူဝ်ႇၼႅတ်ႉၼႆ ႁဝ်းၶႃႈၵေႃႈ မႃးတဵၵ်းတီႈဝႃႈ သဵပ်ႉ တီႈဢၼ်တၢဝ်းလူတ်ႇလူင်းတၢင်းတႂ်ႈၼႆၶႃႈၼႃႇ၊ တီႈဝႃႈ သဵပ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ ႁဝ်းၶႃႈၵေႃႈ တဵၵ်းဝႃႈ သဵပ်ႉ ၼႆၶႃႈၼႃႇ၊ မၼ်းတေၵဵပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပၼ်ႁဝ်းၶႃႈၵဵပ်း 144 ၼႆၶႃႈ။ ဢၼ်ၼႆႉ ႁဝ်းၶႃႈလိူၵ်ႈလႆႈၼႆၶႃႈၼေႃႈ။ လိူၵ်ႈဢမ်ႇလႆႈ ဢၼ်ၼႆႉၵေႃႈ လႆႈဢၼ်ဢေႇတီႈသုတ်းၼႆၶႃႈၼေႃႈ၊ ဢမ်ႇပေႃးၸိုၼ်ႈပေႃးသႂ်ၼႆၶႃႈ၊ ၸိူင်ႉႁိုဝ်ၵေႃႈ တူၺ်းလႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢဝ်ဢၼ်ၼႆႉၼႆၶႃႈ၊ ယဝ်ႉၵေႃႈ ဢူဝ်ႇၶေႇ ၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆၶႃႈ ၶဵဝ်ႇၶဵဝ်ႇၼႆၶႃႈၼႃႇ၊ မၼ်းတိုၵ်ႉလူတ်ႇယူႇၼႆၶႃႈၼေႃႈ၊ မၼ်းတေလူတ်ႇဝႆႉၼႂ်းၶိူင်ႈႁဝ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ မိူဝ်းထိုင်တီႈႁိူၼ်းၼႆႉ မီးဝၢႆႇၾၢႆႇၼႆၵေႃႈ တေတူၺ်းလႆႈၼႆၶႃႈ။ ႁဝ်းၶႃႈၵေႃႈ တေလႆႈပႂ်ႉႁႂ်ႈမၼ်းတဵမ်တီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းလူတ်ႇတဵမ်ယဝ်ႉၼႆၵေႃႈ ႁဝ်းၶႃႈၵေႃႈ မိူဝ်းထိုင်တီႈႁိူၼ်းတီႈယေးၼႆ ႁဝ်းၶႃႈၵေႃႈ မႃးတူၺ်း ၼႂ်းၵၢၼ်တင်ႈၶွင်ႁဝ်းၶႃႈၼၼ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ မႃးတၢင်းၼႃႈ ဢၼ်ပဵၼ်ႁူမ်းၼႆႉၶႃႈၼႃႇ၊ ႁဝ်းတေလႆႈမႃးတီႈ ဢၼ်လုၵ်ႈၵူၼ်းၼႆႉၶႃႈၼႃႇ၊ ၶႅပ်းႁၢင်ႈၵူၼ်းၼႆႉၶႃႈၼႃႇ၊ ႁဝ်းၶႃႈသႂ်ႇဢီးမေးလ်ဝႆႉၼၼ်ႉၶႃႈၼႃႇ။ ယဝ်ႉၵေႃႈ မႃးတူၺ်းတီႈတႂ်ႈၼႆႉဝႃႈ ဢွပ်ႉလၢႆးဝီႇတီႇဢူဝ်ႇ တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶွင်ၶႃႈႁဝ်းၼႆႉ တိုၵ်ႉလူတ်ႇယူႇၼႆၶႃႈၼေႃႈ၊ ဢၼ်ၶႃႈႁဝ်းလူတ်ႇႁႂ်ႈတူၺ်းမိူဝ်ႈၵႆႈၼၼ်ႉၶႃႈၼႃႇ။ တေလႆႈပႂ်ႉႁႂ်ႈမၼ်းတဵမ်ၼႆၶႃႈၼေႃႈ၊ မၼ်းတိုၵ်ႉလူတ်ႇၵဵပ်းဝႆႉယူႇၼႂ်းၶိူင်ႈၼႆၶႃႈ တီႈၼႆႈၶႃႈ။ သင်ၸိူဝ်ႉဝႃႈ မၼ်းလူတ်ႇယဝ်ႉတူဝ်ႈယဝ်ႉၼႆၵေႃႈ ႁဝ်းၶႃႈပိၵ်ႉဝၢႆႇၾၢႆႇသေ မႃးလဵၼ်ႈၼႆၵေႃႈ လႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၽွၼ်းလီၸိူင်ႉၼႆၼႆၶႃႈၼေႃႈ၊ ၸႂ်ႉယူႇထုပ်ႉၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈၵႃႈၼႆႉၼႆၶႃႈ။ မႂ်ႇသုင်ၶႃႈ၊ ယိၼ်းၸူမ်းၶွပ်ႈၸႂ် တီႈၶဝ်ႈမႃးတူၺ်းဝီႇတီႇဢူဝ်ႇၶႃႈ။